ၵူၼ်းႁဝ်းၶႃႈ ၶၢမ်ႈတၢႆပုၼ်ႈႁဝ်းၶႃႈၵႂႃႇၶႆႈယဝ်ႉ ႁႂ်ႈႁဝ်းလွတ်ႈပိူင်ရၢႆး လိူဝ်မျၢတ်ႈၸဝ်ႈသွၼ်လေႃးပုၼ်ႈႁဝ်း သုၵ်ႉသၢႆဢဝ်ဢပျတ်ႈမူတ်းသဵင်ႈ ႁႂ်ႈႁဝ်းၶႃႈမူတ်းသၢင်ႈပိူၵ်ႇသႂ်ၶၢဝ်ႇ ႁႂ်ႈလႆႈၶဝ်ႈမိူင်းၵၢင်ႁၢဝ် ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ၶၢမ်ႇဢဝ်သၸ်ႉၸႃႇပတိသင်ႇ မၼ်းၵလႃးသုမ်းၼမ်ဝၼ်းမိူဝ်ႈၼႆႉ တႃႇလႆႈႁွတ်ႈထိုင်ၵေႇၶျွတ်ႈ။ ယေႇသုၸဝ်ႈပဵၼ်ၸဝ်ႈမဵတ်ႉတႃႇ မၼ်းၸဝ်ႈႁၵ်ႉၼႃႇၵူၼ်းႁဝ်းၶႃႈ ၶၢမ်ႈတၢႆပုၼ်ႈႁဝ်းၶႃႈၵႂႃႇၶႆႈယဝ်ႉ ႁႂ်ႈႁဝ်းလွတ်ႈမိူင်းရၢႆး လိူဝ်မျၢတ်ႈၸဝ်ႈသွၼ်လေႃးပုၼ်ႈႁဝ်း သုၵ်ႉသၢႆဢဝ်ဢပျတ်ႈမူတ်းသဵင်ႈ ႁႂ်ႈႁဝ်းၶႃႈမူတ်းသၢင်ႈပိူၵ်ႇသႂ်ၶၢဝ်ႇ ႁႂ်ႈလႆႈၶဝ်ႈမိူင်းၵၢင်ႁၢဝ် ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ၶၢမ်ႇဢဝ်သၸ်ႉၸႃႇပတိသင်ႇ မၼ်းၵလႃးသုမ်းၼမ်ဝၼ်းမိူဝ်ႈၼႆႉ တႃႇလႆႈႁွတ်ႈထိုင်ၵေႇၶျွတ်ႈ။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး ဢၼ်ႁဝ်းၶႃႈ ယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ဢၼ်ႁဝ်းၶႃႈ ႁဵတ်းဝတ်ႉၵူဝ်းၵွႆႇ ဝႆႈသႃယူႇၼႆႉ ပဵၼ်ၽြႃးပဵၼ်ၸဝ်ႈ ဢၼ်ႁၵ်ႉဢဵတ်းလူ ၵူၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ပဵၼ်ၽြႃးပဵၼ်ၸဝ်ႈ ဢၼ်ႁၵ်ႉဢဵတ်းလူ ႁဝ်းၶႃႈ ၸိူဝ်းဢၼ်ပဵၼ် ပီႈၼွင်ႉတႆးၼႆႉ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵၢၼ်ဢၼ်ႁဝ်းၶႃႈ ယုမ်ႇမၢတ်ႈဢိင်ပိုင်ႈလႄႈ ႁဝ်းၶႃႈ သူးတွင်းလဝ်ႈယွၼ်းတိူင်ႇႁႃမၼ်းၸဝ်ႈၼၼ်ႉ မၼ်းၸဝ်ႈထွမ်ႇငိၼ်း တၢင်းဢၼ်ႁဝ်းၶႃႈ သူးတွင်းလဝ်ႈယွၼ်းတီႈမၼ်းၸဝ်ႈလႄႈ မၼ်းၸဝ်ႈပၼ်မၢင်ႇၵလႃႇတၢင်းလီ ၵႃႈတီႈႁဝ်းၶႃႈ ဢၼ်ၵိုင်ႇဢၼ်ထိုၵ်းၵၼ်တင်းႁဝ်းၶႃႈ ၼမ်ၼႃႇလႄႈ ႁဝ်းၶႃႈ လႆႈမီးတၢင်းဢၼ်ယုမ်ႇမၢတ်ႈဢိင်ပိုင်ႈ ဢႃးၵူဝ်းၽြႃးပဵၼ်ၸဝ်ႈၶႃႈဢေႃႈ။ ဢၼ်လႅင်း မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈ ဢၼ်မူတ်းၸၢင်ႇ ဢၼ်သိုဝ်ႈတေႃႇ ဢၼ်ဢဵတ်းလူႁၵ်ႉပႅင်း ဢၼ်ပၼ်တၢင်းဢုၼ်ႇတၢင်းၼိမ် မၢင်ႇၵလႃႇ တီႈႁဝ်းၶႃႈၼၼ်ႉၶႃႈ။ ဢၼ်လႅင်းလီၵႃႈႁိုဝ် တူၺ်းၶႃႈလူး ႁဵင်ၵၢင်ဝၼ်း ၵွပ်ႈပိူဝ်ႈဢၼ်လႅင်းလႄႈ ႁဝ်းၶႃႈ တူၺ်းႁၼ်ၵႂႃႇမႃး ႁဵတ်းသၢင်ႈ ၵူႈၸိူဝ်ႉၵူႈမဵဝ်း ပေႃးဢမ်ႇမီးဢၼ်လႅင်း ႁဝ်းၶႃႈ တေယၢပ်ႇၸႂ်တုၵ်ႉၶတႄႉၼေႃႈ။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ဝၼ်းလူင်လုၵ်ႉလိူင်ႇ မိူဝ်ႈၶဵင်ႇၵၢင်ဝၼ်း ႁႂ်ႈလႆႈပၼ်ဢၼ်လႅင်းၵႃႈတီႈၵူၼ်းႁဝ်းၶႃႈၼၼ်ႉလႄႈ ႁဝ်းၶႃႈ ၸင်ႇလႆႈဢၼ်လႅင်းၵႃႈတီႈဝၼ်း မိူဝ်ႈၶဵင်ႇၵၢင်ဝၼ်းၶႃႈယဝ်ႉ။ ၽြႃးပဵၼ်ၸဝ်ႈ ယင်းၽၢၼ်ႇသၢင်းႁဵတ်းပဵၼ်မႃး လိူၼ်လၢဝ် ၼိူဝ်ၵၢင်ႁၢဝ် မိူဝ်ႈၶဵင်ႇၵၢင်ၶမ်ႈၵၢင်ၶိုၼ်း ႁဝ်းၶႃႈ လႆႈႁၼ်လိူၼ်ႁၼ်လၢဝ် ႁၢင်ႈလီၼႃႇ။ ႁဝ်းၶႃႈ ယင်းလႆႈဢၼ်လႅင်း ၵႃႈတီႈလိူၼ် ၵႃႈတီႈလၢဝ်ၼၼ်ႉၵေႃႈ ပဵၼ်မၢင်ႇၵလႃႇတၢင်းလီ ၽြႃးပဵၼ်ၸဝ်ႈ ဢၼ်မၼ်းၸဝ်ႈ ႁၵ်ႉဢဵတ်းလူလႄႈ ပၼ်မႃးၵႃႈတီႈၵူၼ်းႁဝ်းၶႃႈၼၼ်ႉၵူၺ်းၶႃႈယဝ်ႉ။ ၼႂ်းၵူၼ်းႁဝ်းၶႃႈ ပေႃးတေသၢၵ်ႈလိပ်း ႁဝ်းၶႃႈ လႆႈၵိၼ်ၶဝ်ႈၼမ်ႉတၢင်းၵိၼ် ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၶဝ်ႈၼမ်ႉတၢင်းၵိၼ် လုၵ်ႉၵႃႈတီႈလႂ်မႃး။ ၶဝ်ႈဢွၵ်ႇၼႂ်းၼႃး ၶဝ်ႈၼႆႉ လုၵ်ႉၵႃႈတီႈႁူင်းၶဝ်ႈ မဵတ်ႉၶဝ်ႈ ပဵၼ်တူၼ်ႈၶဝ်ႈဢွၵ်ႇမႃး။ ႁူင်းၶဝ်ႈမဵတ်ႉၶဝ်ႈၸိူဝ်းၼၼ်ႉ လုၵ်ႉၵႃႈတီႈလႂ် တႄႇၸႃႉပေႃႇပဵၼ်မႃးၶႃႈလႃႇ။ ဢမ်ႇၸႂ်ႈၵူၼ်းႁဵတ်းပဵၼ်မႃးၶႃႈၼႃႇ။ ႁႆႈၼႃးႁဝ်းၶႃႈတႄႉ ပဵၼ်ၵူၼ်းဢၼ်ႁဝ်းၶႃႈႁဵတ်းႁႆႈႁဵတ်းၼႃးလႄႈ ႁဝ်းၶႃႈလႆႈမႃး မီးမႃးႁူင်းၶဝ်ႈမဵတ်ႉၶဝ်ႈ။ ၵူၺ်းၵႃႈ မဵတ်ႉၶဝ်ႈ ဢၼ်ဢွၵ်ႇမႃးပဵၼ်မႃးၼၼ်ႉ ဢမ်ႇၸႂ်ႈၵူၼ်းႁဵတ်းမႃး၊ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၸင်ႇလႆႈမီးမႃး မဵတ်ႉၶဝ်ႈ မၢၵ်ႇၶဝ်ႈ ႁူင်းၶဝ်ႈ။ ႁဝ်းၶႃႈၸင်ႇလႆႈႁၼ် မီးမၢၵ်ႇမႆႉမၢၵ်ႇတွၵ်ႇ ၵူႈၸိူဝ်ႉၵူႈမဵဝ်း တူၼ်ႈယိူဝ်ႈတူၼ်ႈယႃႈ တင်းသဵင်ႈတင်းမူတ်း ၸိူဝ်းၼႆႉ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၸင်ႇလႆႈမီးမႃးၶႃႈဢေႃႈ။ ၼႂ်းပပ်ႉတြႃး သမ်ႇမႃႇၵျၢမ်းလိၵ်ႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ထႃႇဝရႃႉၽြႃး မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ် တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ ပူပႃ တင်းသဵင်ႈတင်းမူတ်းသေယဝ်ႉ ၼင်ႇႁိုဝ် တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ ပူပႃ ၸိူဝ်းၼၼ်ႉ တေလႆႈလဵင်ႉတွင်ႉၶဝ်လႄႈ တေလႆႈၵိၼ် တေဢမ်ႇတၢႆၼၼ်ႉၸိုင် ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈယိူဝ်ႈ တူၼ်ႈယႃႈ မၢၵ်ႇမႆႉ မၢၵ်ႇတွၵ်ႇ ၸိူဝ်းၵူႈမဵဝ်းသေလႄႈ ႁႂ်ႈၼူၵ်ႉၼူ တူဝ်သတ်း တူဝ်တိရိတ်ႉသၢၼ်ႇ ၸိူဝ်းၼၼ်ႉ လႆႈၵိၼ် ႁင်းၽႂ်ႁင်းမၼ်း ဢိမ်ႇတွင်ႉ လဵင်ႉတွင်ႉ လႄႈ ဢသၢၵ်ႈလိပ်းၼၼ်ႉဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈၼေႃႈ။ ၸွင်ႇယၢမ်ႈလႆႈႁၼ် တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ ၵႂႃႇႁဵတ်းႁႆႈႁဵတ်းၼႃး သွမ်ႈတူၼ်ႈမွၵ်ႇတူၼ်ႈမၢၵ်ႇၸိူဝ်းၼႆႉ ၶဝ်ဢမ်ႇႁဵတ်းႁႆႈႁဵတ်းၼႃး ဢမ်ႇသွမ်ႈတူၼ်ႈမွၵ်ႇတူၼ်ႈမၢၵ်ႇသင်ၶႃႈၼေႃႈ။ ၶဝ်လႆႈၵိၼ်ဢိမ်ႇတွင်ႉၵူႈတူဝ် ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ႁႂ်ႈမၢၵ်ႇမႆႉမၢၵ်ႇတွၵ်ႇ တူၼ်ႈယိူဝ်ႈတူၼ်ႈယႃႈ ၸိူဝ်းၵူႈမဵဝ်း တၢင်းၵိၼ်ပုၼ်ႈ ၼူၵ်ႉၼူ တူဝ်သတ်း တူဝ်တိရိတ်ႉသၢၼ်ႇ ၸိူဝ်းၼၼ်ႉ ပေႃႇမႃးပဵၼ်မႃးလႄႈ ၶဝ်ၵေႃႈၸင်ႇလႆႈၵိၼ်ၶူပ်းလဵင်ႉတွင်ႉ ဢမ်ႇတၢႆသေတူဝ်ၶႃႈ။ မိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈၼႆႉၵေႃႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးလႄႈ ၼႂ်းၵျၢမ်းလိၵ်ႈမီးဝႆႉဝႃႈ ၼင်ႇႁိုဝ်ၵူၼ်းႁဝ်းၶႃႈ ပေႃးတေလႆႈၵိၼ်လဵင်ႉတွင်ႉၼၼ်ႉၸိုင် မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်မႃး ၶဝ်ႈၼမ်ႉတၢင်းၵိၼ် ၵူႈၸိူဝ်ႉၵူႈမဵဝ်း ပုၼ်ႈၵူၼ်းႁဝ်းၶႃႈ တေလႆႈသုင်း တေလႆႈတိုဝ်း တေလႆႈၵိၼ်ၶူပ်းဢေႃႈ ဝႃႈၼႆၶႃႈ။ ၼမ်ႉၽူၼ် လုၵ်ႉၵႃႈတီႈလႂ်မႃး ႁဝ်းၶႃႈတေႁၼ် ၽူၼ်တူၵ်းမႃး လုၵ်ႉၵႃႈၼိူဝ်ၽႃႉၵၢင်ႁၢဝ် ၽူၼ်တူၵ်းမႃး မၢင်ပွၵ်ႈႁႅင်းယႂ်ႇၼႃႇ ႁႃႇယႂ်ႇၼႃႇတႄႉၶႃႈၼေႃႈ။ ၽူၼ်တူၵ်းမႃး လုၵ်ႉၵႃႈတီႈလႂ်ပဵၼ်မႃးၼႆႉ သြႃႇလူင်သိၵ်ႉပၢၼ်ႇၶဝ်တေဝႃႈ ထၢတ်ႈမႆႈထၢတ်ႈၵတ်း တိူဝ်ႉထုၵ်ႇၵၼ် တေလႆႈပဵၼ်ၼမ်ႉပဵၼ်ၽူၼ်လႄႈ တူၵ်းမႃး ဝႃႈၼႆ။ ပီႈၼွင်ႉၶဝ် ၽြႃးပဵၼ်ၸဝ်ႈထႃႇဝရႃႉၽြႃး ႁႂ်ႈၽူၼ်လုၵ်ႉၵႃႈၼိူဝ်ၽႃႉၵၢင်ႁၢဝ် တူၵ်းမႃးၼိူဝ်လိၼ်မိူင်း ႁႂ်ႈလႆႈမီးၼမ်ႉႁွင်ႈၼမ်ႉၶႄး ၼမ်ႉမေႃႇၼမ်ႉလိမ်း ႁႂ်ႈလႆႈပဵၼ်မီးမႃးၼမ်ႉပၢင်ႇလၢႆႇလူင် ႁႂ်ႈၶဝ်ၶႃႈ ၵူၼ်းႁဝ်းၶႃႈ လႆႈသုင်းလႆႈတိုဝ်း လႆႈၵိၼ်လႆႈၶူပ်း တႃႇတေလဵင်ႉတွင်ႉၶႃႈ။ ပေႃးဢမ်ႇမီးၼမ်ႉမီးၽူၼ်ၼႆတႄႉ ၵူၼ်းႁဝ်းၶႃႈ တေတၢႆတင်းမူတ်း။ တူဝ်သတ်း တူဝ်တိရိတ်ႉသၢၼ်ႇ ၼူၵ်ႉၼူ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တေတၢႆတင်းမူတ်းၶႃႈ။ ၵွပ်ႈပိူဝ်ႈၼႆ ၽူၼ်ၼမ်ႉ ပဵၼ်ၽြႃးပဵၼ်ၸဝ်ႈပၼ်မႃးၼင်ႇၵဝ်ႇၶႃႈ။ ၽူၼ်ၼမ်ႉၵူၺ်းဢမ်ႇၵႃး လူမ်းၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ပၼ်မႃး။ လႅတ်ႇဝၼ်းၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး။ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး လွင်ႈတၢင်းၸိူဝ်းၼႆႉ တင်းသဵင်ႈတင်းမူတ်း ပုၼ်ႈတႃႇၵူၼ်းႁဝ်းၶႃႈ ပုၼ်ႈတႃႇတူဝ်သတ်း တူဝ်တိရိတ်ႉသၢၼ်ႇ ဢၼ်မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉၶႃႈ။ ၼႆႉပဵၼ်လၵ်ႉၶၼႃႇသၢၵ်ႈသေႇ ဢၼ်ဝႃႈ ၽြႃးပဵၼ်ၸဝ်ႈ ပဵၼ်ၽြႃးဢၼ်ႁၵ်ႉၵူၼ်း ပဵၼ်ၽြႃးဢၼ်ႁၵ်ႉတူဝ်သတ်း တူဝ်တိရိတ်ႉသၢၼ်ႇ ပဵၼ်ၽြႃးဢၼ်ႁၵ်ႉၼူၵ်ႉၼူ ၶိူင်ႈပိူင်ၵႃႈမီး တင်းသဵင်ႈတင်းမူတ်း ဢၼ်မၼ်းၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉၶႃႈ။ ၽြႃးပဵၼ်ၸဝ်ႈႁၵ်ႉၵူၼ်း ဢၼ်ဝႃႈၼၼ်ႉ ႁၵ်ႉတႄႉတႄႉၶႃႈဢေႃႈ။ မၼ်းၸဝ်ႈႁၵ်ႉၼႃႇ မၼ်းၸဝ်ႈပႂ်ႉလူပႂ်ႉတူၺ်း လဵင်ႉလူလုမ်းလႃးႁဝ်းၶႃႈ ၵူႈမိူဝ်ႈၵူႈဝၼ်းၶႃႈ။ သမ်ႇမႃႇၵျၢမ်းလိၵ်ႈဝႃႈ ၽြႃးပဵၼ်ၸဝ်ႈႁၵ်ႉၵူၼ်း လေႃးၵီႇလေႃးၵ တင်းလၢႆ တင်းသဵင်ႈတင်းမူတ်း တေႃႇထိုင်ႁွတ်ႈထၢၼ်ႈပေႃး မၼ်းၸဝ်ႈသုၼ်ႉလုၵ်ႈၸဝ်ႈ ဢၼ်မီးတီႈမၼ်းၸဝ်ႈပႃးလဵဝ်ၵူၺ်းၼၼ်ႉဢေႃႈ။ ၵေႃႉဢၼ်ယုမ်ႇမၢတ်ႈ လုၵ်ႈၸဝ်ႈပႃးလဵဝ် ဢၼ်ပဵၼ်ၸဝ်ႈယေႇသုၼၼ်ႉ တၵ်းႁွတ်ႈထိုင် တၢင်းဢၼ်လႆႈဢသၢၵ်ႈလိပ်း ထႃႇဝရၼိၵ်ႉၸႃႇဢေႃႈ။ တၵ်းဢမ်ႇလႆႈႁွတ်ႈထိုင် တၢင်းလူႉတၢင်းလႅဝ် ဝႃႈၼႆၶႃႈ။ လီဢၢမ်းၼႃႇတႄႉၶႃႈၼေႃႈ။ ၽြႃးပဵၼ်ၸဝ်ႈ ပဵၼ်ၽြႃးမႅတ်ႉတႃႇ ၽြႃးဢၼ်ႁၵ်ႉၵူၼ်း ၽြႃးဢၼ်လဵင်ႉလူၵူၼ်း ပႂ်ႉလူလုမ်းလႃးၵူၼ်း ၽြႃးဢၼ်ပၼ်မင်ႇၵလႃႇ တၢင်းလီၵႃႈတီႈၵူၼ်းႁဝ်းၶႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ် ႁဝ်းၶႃႈ ၶိုၼ်းပဵၼ်ပီႈၼွင်ႉတႆးၵူႈၵေႃႉ ဢွၼ်ၵၼ်ႁူႉၸၵ်း ၽြႃးပဵၼ်ၸဝ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈမႅတ်ႉတႃႇ ၽြႃးပဵၼ်ၸဝ်ႈဢၼ်ႁၵ်ႉဢဵတ်းလူၵူၼ်း ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈ ႁဵတ်းဝတ်ႉၵူဝ်းၵွႆႇ ဝႆႈသႃမၼ်းၸဝ်ႈ သူးတွင်းလဝ်ႈယွၼ်း တိူင်ႇႁႃၵႃႈတီႈမၼ်းၸဝ်ႈလႄႈ ႁႂ်ႈလႆႈမင်ႇၵလႃႇတၢင်းလီ ၵႃႈတီႈမၼ်းၸဝ်ႈ ယႂ်ႇယႂ်ႇၼမ်ၼမ် ၵူႈမိူဝ်ႈၵူႈဝၼ်းသေၵမ်း ဝႃႈၼႆ။ ႁႂ်ႈလႆႈၽိတ်ႈပၢင်း ပီႈၼွင်ႉတႆး ၽူႈလႂ်မီးၼေႃႈၶႃႈ ဢိတ်းၼိုင်ႈၶႃႈ။ ယေႇသုၸဝ်ႈ ပဵၼ်ၸဝ်ႈမႅတ်ႉတႃႇ သွၵ်ႈႁဝ်းယူႇ။ မိူဝ်ႈဢၼ်ႁဝ်းၶႃႈ ႁၢႆလၢႆၵႂႃႇ ၼႂ်းဢပျတ်ႈလပ်းသိင်ႇ ဢၼ်လႅင်းၸဝ်ႈၽြႃး ထွင်ႇမႃးပၼ် ႁႂ်ႈႁဝ်းႁၼ်သဵၼ်ႈတၢင်း ႁႂ်ႈလႆႈပႆႁွတ်ႈထိုင်မိူင်းၵၢင်ႁၢဝ်။ ယေႇသုၸဝ်ႈ ပဵၼ်ၸဝ်ႈၵႄႇၶျွတ်ႈ ပွႆႇလွတ်ႈပၼ်ဢပျတ်ႈ ၸဝ်ႈဢၼ်ၵႄႇသေၶျွတ်ႈဢဝ်ၵူၼ်း ၼႂ်းမိူင်းၶူင်းၵၢင်ၼႆႉ ပဵၼ်ၸဝ်ႈယေႇသု ၸဝ်ႈမႅတ်ႉတႃႇ သူလဵဝ်ပႃးလဵဝ်ၵူၺ်း ဢွၼ်ၵၼ်ႁပ်ႉဢဝ်မႅတ်ႉတႃႇယေႇသု။ ၸဝ်ႈပဵၼ်ၸဝ်ႈမဵတ်ႉတႃႇ သွၵ်ႈႁႃႁဝ်းယူႇ။ မိူဝ်ႈဢၼ်ႁဝ်းၶႃႈႁၢႆလၢႆၵႂႃႇ ၼႂ်းဢပျႅတ်ႈလပ်းသိင်ႇ ဢၼ်လႅင်းၸဝ်ႈၽြႃးထွင်ႇမႃးပၼ် ႁႂ်ႈႁဝ်းႁၼ်သဵၼ်ႈတၢင်း ႁႂ်ႈလႆႈပႆႁွတ်ႈထိုင်မိူင်းၵၢင်ႁၢဝ်။ ယေႇသုၸဝ်ႈပဵၼ်ၸဝ်ႈၵႄႇၶျွတ်ႈ ပွႆႇလွတ်ႈပၼ်ဢပျဵတ်ႈ ၸဝ်ႈဢၼ်ၵႄႇသေၶျွတ်ႈဢဝ်ၵူၼ်း ၼႂ်းမိူင်းၶူင်းၵၢင်ၼႆႉ ပဵၼ်ၸဝ်ႈယေႇသုၸဝ်ႈမဵတ်ႉတႃႇ သူးလဵဝ်ပႃးလဵဝ်ၵူၺ်း ဢွၼ်ၵၼ်ႁပ်ႉဢဝ်မဵတ်ႉတႃႇယေႇသု။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။